2008 ၼႆႉ သမ်ႉႁဵတ်းႁိုဝ်ပဵၼ်မႃးၶႃႈ။ 2008 ဢၼ်ဝႃႈၼႆႉၵေႃႈ မၼ်းၵေႃႈပဵၼ်မၢႆမီႈၸိုင်ႈမိူင်း ဢၼ်မၵ်းမၼ်ႈမိူဝ်ႈ 2008 ၼၼ်ႉၵူၺ်း။ ႁဵတ်းႁိုဝ်ပဵၼ်မႃးလႃႇၼႆ ႁဝ်းတင်းမိူင်းၼႆႉ ၼႄၵၢင်ၸႂ်ၵၼ်ၶိုၼ်းဢဝ်ႁိုဝ် သိုၵ်းသိမ်းဢႃႇၼႃႇ 1988 89 သိုၵ်းသိမ်းဢႃႇၼႃႇ။ ပေႃးသိမ်းဢႃႇၼႃႇမႃးၼႆ ၸွမ်းၼင်ႇၵႂၢမ်းဢူးၼေႇဝိၼ်းလၢတ်ႈဝႆႉဝႃႈ သူၶႂ်ႈလႆႈပႃႇတီႇလဵဝ်ႁႃႉ ပႃႇတီႇၸုင်ႇႁႃႉ ပႃႇတီႇၸေးၸွတ်ႇႁႃႉ ပႃႇတီႇၸုင်ႇႁႃႉ ပႃႇတီႇလဵဝ်။ ၵူၼ်းမိူင်းၵေႃႈဝႃႈ တေႁဵတ်းပႃႇတီႇတင်းၼမ်ၼၼ်ႉၼႃႇ ပႃႇတီႇၸေးမဵဝ်းမၼ်းၼၼ်ႉၼႃႇ ပႃႇတီႇၵူႈယိူင်ႈ။ ပေႃးၼႆၵေႃႈ ပၼ်ႁႂ်ႈတင်ႈပႃႇတီႇၼၼ်ႉၼႃႇ။ ဢူဝ်း တင်ႈပႃႇတီႇမႃးၼႆ ယွႆႈယွႆႈယႅမ်ႉယႅမ်ႉ တင်းႁူမ်ႈၼႆႉ မီးပၢၵ်ႇပၢႆ။ ၵူၺ်းၵႃႈ ဢၼ်ၶဝ်ႈလိူၵ်ႈတင်ႈလႆႈ မီး 90 ပၢႆ။ ၼႂ်းၼၼ်ႉ ပႃႇတီႇတင်းမိူင်းၼႆႉ လီဢမ်ႇလီမိူဝ်ႈၼၼ်ႉ တေႃႇဢွင်ႇသၢၼ်းသူႉၵျီႇႁဝ်းၼႆႉ မႄႈမၼ်းၼၢင်း ဢမ်ႇယူႇလီလႄႈ မၼ်းလုၵ်ႉမိူင်းတူၵ်းႁေ မႃးၸႂ်းမႄႈ။ မႃးပဵၼ်ပၢင်ၼႄၵၢင်ၸႂ်ၼႆၵေႃႈ ပိူၼ်ႈၵေႃႈဢီးဢဝ်မၼ်း ၶဝ်ႈၵႂႃႇလၢတ်ႈၵႂၢမ်း ၵႃႈတီႈၸဵင်ႇၸၢၼ်း ဝၼ်းတူၵ်း သူၺ်ႇတၵုင်ႇၼၼ်ႉၵေႃႈ ႁဵတ်းလၢတ်ႈၵႂၢမ်းတီႈဢုင် ယၢမ်ႈလၢတ်ႈမႃး မိူဝ်ႈၽွင်း 46 47 ၼၼ်ႉ ၵေႃႈဢဝ်လင်ၵမ်းၼႆႉ လင်ႁေၵေႃႈ ၶဝ်ၸူးၵၼ် လင်မႃးတေမိူဝ်ႈၼၼ်ႉၵေႃႈ ၸူးၵၼ်တင်ႈပႃႇတီႇၼူၵ်ႉယုင်း။ ၵွပ်ႈပိူဝ်ႈၼၼ်လႄႈ ၼႂ်းမိူင်းႁူမ်ႈတုမ်တင်းမိူင်းၼႆႉ ဢၼ်ပဵၼ်မၢၼ်ႈၽၢႆႇမၢၼ်ႈၼႆႉ ႁၢမ်ႈၼမ်ၼႂ်းၼူၵ်ႉယုင်းၼႆႉ လိုဝ်းလင်ၼႃႇ။ ၵူၺ်းၼႃႇ တႆးႁဝ်းတႄႉၵေႃႈ ႁူႉၼၼ်ႉၼႃႇ ႁဝ်းမီးၼမ်ႉၸႂ်ႁၵ်ႉၸၢတ်ႈ ႁၢမ်ႈၵၢမ်ႇ ပႃႇတီႇတႆး။ တႆးႁဝ်းၵေႃႈ ၵမ်းၼႆႉဝႃႈ တေႃႇမႃး ယင်းလူဝ်ႇမီးပႃႇတီႇၼႆ ၶဝ်ၸဝ်ႈၵေႃႈ ၸင်ႇၵွႆႈမႃးတင်ႈပႃႇတီႇ။ လိူင်ႈဢၼ်ၶဝ်တင်ႈပႃႇတီႇၼႆႉ ႁဵတ်းႁိုဝ်တင်ႈမႃးၼႆတႄႉ ၶူးၵေႃႈဢမ်ႇပေႃးသူၼ်ၸႂ်လိူင်ႈၼႆႉ ၶူးၵေႃႈဢမ်ႇလႆႈၽဵၼ်ႇ။ ၵူၺ်းၵႃႈ တေလႆႈလၢတ်ႈဝႃႈ မီးပႃႇတီႇႁူဝ်သိူဝ်မႃး။ ဢၼ်လိုဝ်းလင်ၼႂ်းတႆးႁဝ်းၼႆႉ ပႃႇတီႇႁူဝ်သိူဝ် ဢၼ်ၼႂ်းမၢၼ်ႈၶဝ်ၼႆႉ ပဵၼ်ပႃႇတီႇၼူၵ်ႉယုင်း တေႃႇဢွင်ႇသၢၼ်းသူႉၵျီႇၼႆႉ မီးမႃးသွင်ပႃႇတီႇၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးမီးပႃႇတီႇႁဝ်းၵေႃႈ လိူၵ်ႈတင်ႈလႄႈ ၼႆၼၼ်ႉ။ ပေႃးလိူၵ်ႈတင်ႈလႄႈၼႆၵေႃႈ ဝၼ်းထီႉ 27 5 လိူၼ် 1990 ၼႆႉ ႁဵတ်းပၢင်လိူၵ်ႈတင်ႈလူင်တင်းမိူင်း။ မိူဝ်ႈၼၼ်ႉ ၶဝ်ၵေႃႈတမ်းဝၢင်းဝႆႉဝႃႈ တင်းမိူင်းၼႆႉ တႅၼ်းၽွင်းၼႆႉ တေလႆႈမီးယူႇ 482 တီႈၼင်ႈၼႆႉ၊ 482 တီႈၼင်ႈၼႆႉ။ ၵမ်းၼႆႉ မႃးလိူၵ်ႈတင်ႈမိူင်းၼႆႉ ၼူၵ်ႉယုင်းၼႆႉ လႆႈ 392 တီႈၼင်ႈ။ ပႃႇတီႇႁူဝ်သိူဝ်ႁဝ်း ၵွပ်ႈပိူဝ်ႈလိူၵ်ႈၼႂ်းမိူင်းတႆးၵူၺ်း လႆႈ 23 တီႈၼင်ႈ။ တင်းမိူင်းၼႆႉ ပေႃးမႃးပူၼ်ႉတူၺ်းၸိူင်ႉ ၼူၵ်ႉယုင်းႁဝ်းလႆႈထီႉၼိုင်ႈႁေ ပႃႇတီႇႁူဝ်သိူဝ်ႁဝ်းလႆႈထီႉသွင်ဢၼ်ၼႆႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈဢွၼ်ၵၼ်ဢူတ်ႇဝႃႈ ႁဝ်းလႆႈထီႉသွင် ႁဝ်းလႆႈထီႉသွင်ၼႆမႃးတႃႇသေႇ။ ၵူၺ်းၼႃႇ ထီႉသွင်ၼႂ်းၵူၼ်းတင်းၵႃႈႁိုဝ် ဢၼ်ဝႃႈၼၼ်ႉ ႁဝ်းဢမ်ႇပူၼ်ႉ။ ထီႉၼိုင်ႈမႃးၼႆႉ တင်းႁဝ်းၼႆႉ ၵႂႃႇၵၼ်ၵႃႈႁိုဝ် ၵႂႃႇပိူၼ်ႈလႆႈ 392 တီႈၼင်ႈ ႁဝ်းလႆႈ 23 တီႈၼင်ႈ တွင်းႁဝ်းတေၶႄႉပိူၼ်ႈလႆႈ ဢၼ်ၼၼ်ႉၼႃႇ။ ၵမ်းၼႆႉ လိူၵ်ႈတင်ႈဢဝ် မိူဝ်ႈပႆႇလိူၵ်ႈတင်ႈၼၼ်ႉ မီးၵူၼ်းမႃးဢဝ်ၶၢဝ်ႇၶဝ်ထၢမ် မိူဝ်ႈၼၼ်ႉ ပၢၼ်ဢူးၸေႃးမွင်ႇ ပဵၼ်ၽူႈဢွၼ်ႁူဝ်ဝႆႉ ထၢမ်ဝႃႈ ပေႃးလိူၵ်ႈတင်ႈဢဝ် တေဢၢပ်ႈပၼ်ဢႃႇၼႃႇႁႃႉ။ ဢၢပ်ႈဢိူဝ်ႈ ဢၢပ်ႈတႄႉတႄႉဢိူဝ်ႈ မၼ်းၵေႃႈတွပ်ႇၸိူင်ႉၼႆတႄႉ။ ယဝ်ႉၼႆ ၽိူဝ်ႇလိူၵ်ႈတင်ႈဢဝ် ဢၼ်ပဵၼ်ၵူၼ်းမိူင်းၽွင်းငမ်းၼႆႉ 1947 တေႃႇထိုင် 62 ၼႆႉ ပဵၼ်ပႃႇတီႇၵူႈယိူင်ႈၽွင်းငမ်း။ တေႃႇႁဝ်းမီးမၢႆမီႈၸိုင်ႈမိူင်း မီးဢိူဝ်ႈ ႁဝ်းမီးမၢႆမီႈၸိုင်ႈမိူင်း 1947 လွင်ႈၸႂ်ႈ။ ဢၼ်မီးၼႆႉ 62 တေႃႇထိုင် 74 ၵွပ်ႈပိူဝ်ႈသိုၵ်းၵုမ်းဝႆႉလႄႈ ႁဝ်းဢမ်ႇမီးမၢႆမီႈၶဝ် ပိူင်သိုၵ်းၶဝ်ၵုမ်းႁဝ်း။ 1974 ၼႆႉ မီးမႃးမၢႆမီႈၸိုင်ႈမိူင်း 74 တေႃႇထိုင် 88။ 88 သိုၵ်းသိမ်းဢႃႇၼႃႇလႄႈ မၢႆမီႈၸိုင်ႈမိူင်း 74 ၵွႆဢဝ်။ ပေႃးၵွႆဢဝ်ၼႆ ၵမ်းၼႆႉ ႁဝ်းတေဢဝ်မၢႆမီႈၸိုင်ႈမိူင်း ဢၼ်လႂ်ၽွင်းငမ်းမိူင်းလႃႇ။ ႁဝ်းဢမ်ႇမီး။ ၵွပ်ႈၼၼ် ပေႃးလဵဝ်ၼႆႉ ႁဝ်းပဵၼ်မိူင်းတီႇမူဝ်ႇၶရေႇသီႇ ပႃႇတီႇၸုင်ႇ မိူင်းတီႇမူဝ်ႇၶရေႇသီႇ ဢၼ်မီးပႃႇတီႇၵူႈဢၼ်မႃးႁူမ်ႈၵၼ် တေၽွင်းငမ်းဝၢၼ်ႈမိူင်း။ ပေႃးဢမ်ႇမီးမၢႆမီႈၸိုင်ႈမိူင်း ဢမ်ႇမီးလၵ်းမိူင်းၼႆ ဢမ်ႇမၼ်ႈၸၢင်ႈၽွင်းငမ်း။ ၵွပ်ႈပိူဝ်ႈၼၼ်လႄႈ မၢႆမီႈၸိုင်ႈမိူင်း ဢၼ်ဝႃႈၼႆႉၵေႃႈ မၼ်းတေလႆႈဢဝ်ၽူႈတၢင်တူဝ်ၵူၼ်းမိူင်းႁေ မႃးႁူမ်ႈၵၼ်တႅမ်ႈ မႅၼ်ႈဢေႃႈ။ မိူဝ်ႈလဵဝ် သူၸိူဝ်းၼႆႉၵေႃႈ ၵူၼ်းမိူင်းလိူၵ်ႈသူၶိုၼ်ႈမႃးလႄႈ သူပဵၼ်ၽူႈတၢင်တူဝ်ၵူၼ်းမိူင်းလႄႈ ႁဝ်းမႃးၸူးၵၼ်တႅမ်ႈႁေၵွၼ်ႇ။ မိူဝ်ႈလႂ်လႄႈ မီးမၢႆမီႈၸိုင်ႈမိူင်း တႃႇသူတေဢဝ်ယိပ်းတိုဝ်းသေ ၸႂ်ႉတိုဝ်းဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းၼၼ်ႉမႃး ႁဝ်းၵွႆႈဢၢပ်ႈပၼ်ဢႃႇၼႃႇ ဝႃႈၼႆၼၼ်ႉၼႃႇ။ လွင်ႈပွင်ႇဢၼ်ၼႆႉ ၵွပ်ႈပိူဝ်ႈၼၼ်လႄႈ 1993 ၼႆႉ တင်းပေႃးၸႂ် ပေႃးဢမ်ႇပေႃးၸႂ်ၼၼ်ႉၼႃႇ ၼူၵ်ႉယုင်းၶဝ်ၵေႃႈဝႃႈ ဢၢပ်ႈပၼ်ဢႃႇၼႃႇႁဝ်းၼႆႉ ဢမ်ႇၸႂ်ႈမဵဝ်းမၼ်း ၶဝ်ၶႂ်ႈလႅၼ်ႁဝ်း။ ၽၢႆႇသိုၵ်းၵေႃႈ သမ်ႉဝႃႈၵေႃႈ သမ်ႉၸႂ်ႈယူႇ မီးမၢႆမီႈၸိုင်ႈမိူင်း သမ်ႉတေဢဝ်ဢုပ်ႉမိူင်း မီးပၵ်းပိူင်တႃႇဝၢၼ်ႈမိူင်းၼႆႉ တေဢဝ်ဢုပ်ႉမိူင်း။ ၵွပ်ႈပိူဝ်ႈသင်လႄႈ လႆႈမီးမၢႆမီႈၸိုင်ႈမိူင်းလႃႇၼႆ ၶူးတေလၢတ်ႈၼႄ။ မိူင်းလူင်လုၵ်ႈၼႆႉၼႆႉ မၼ်းပဵၼ်ၼႆဝႆႉ။ ပေႃးဢဝ်တီႇမူဝ်ႇၶရေႇသီႇဝႃႈ ၸုမ်းၼႆႉ ၶဝ်ႈမႃး မႃးဢုပ်ႉပိူင်ႇ မၼ်းလူင်းၵႂႃႇ ၸုမ်းၼိုင်ႈ ဢၼ်လိူၵ်ႈတင်ႈပႄႉ တေၶိုၼ်ႈမႃး မႃးဢုပ်ႉပိူင်ႇ။ ပေႃးၼႆ ပေႃးႁဝ်းဢမ်ႇမီးပၵ်းပိူင်ဝၢၼ်ႈမိူင်းၼႆ မႂ်းၶိုၼ်ႈမႃး မႂ်းတေဢဝ်ၵၢင်ၸႂ်မႂ်းမႃး ႁၢမ်ႈၵႃႈပဵၼ်ၼေႃႈ။ ပေႃးမႂ်းၶိုၼ်ႈမႃးၵေႃႈ မႂ်းတေမႃးဢဝ်ၵၢင်ၸႂ်မႂ်း ႁမ်ႉၵႃႈပဵၼ်ၼေႃႈ။ ၼင်ႇႁိုဝ်မၼ်းတေဢမ်ႇပဵၼ်ၼၼ်လႄႈ ၽႂ်ၶႂ်ႈၶိုၼ်ႈမႃးၵေႃႈ ယႃႇႁႂ်ႈဢဝ်ပိူင်ဢၼ်ၼႆႉ ၽွင်းငမ်းဝႆႉ။ မႂ်းၶိုၼ်ႈမႃးၵေႃႈ မႂ်းတေလႆႈႁဵတ်းၸွမ်းဢၼ်ၼႆႉ၊ မႂ်းၶိုၼ်ႈမႃးၵေႃႈ မႂ်းတေလႆႈႁဵတ်းၸွမ်းဢၼ်ၼႆႉ။ ဢၼ်ၼႆႉယဝ်ႉ ပဵၼ်ပၵ်းပိူင်မၢႆမီႈၸိုင်ႈမိူင်း။ ပၵ်းပိူင်မၢႆမီႈၸိုင်ႈမိူင်း ဢၼ်ဝႃႈၼႆႉ မၼ်းပဵၼ်သင်လႃႇၼႆ မၼ်းပဵၼ်ပၵ်းပိူင်ဢၼ်ႁူပ်ႉငမ်းတင်းမိူင်းဢိူဝ်ႈ။ ၶုၼ်မိူင်း တေလႆႈၸႂ်ႉတိုဝ်းသေ ၽွင်းငမ်းဝၢၼ်ႈမိူင်းဢိူဝ်ႈ။ ဢၼ် ၸဵၼ်ႇထူင်း ပုတ်ႉမ ဢုပတေႇ ၸိူဝ်းၼႆႉသမ်ႉ ပဵၼ်သင်လႃႇ၊ ပဵၼ်ပၵ်းပိူင်ဢၼ်ဝႃႈ ပေႃးၽႂ်ၽိတ်းပၵ်းပိူင်ဢၼ်ၼႆႉ တေလႆႈၸွႆးတြႃးၸိူင်ႉႁိုဝ်၊ မိူၼ်ၼင်ႇဝႃႈ ၵႂႃႇႁႅမ်တၢႆၵူၼ်း တေလႆႈၺႃးၶွၵ်ႈၵႃႈႁိုဝ်၊ ပေႃးဢၵၼ်ႉၸၼ်ပိူၼ်ႈ တေမီးတၢမ်ႇၵႃႈႁိုဝ်၊ ၵႃႉယႃႈမဝ်းၵႃႈမီး ၼႆႉပဵၼ်ပၵ်းပိူင်ပုၼ်ႈတႃႇ ၵူၼ်းမိူင်းတေလႆႈယူႇသဝ်းၸွမ်း ၼႃႇ။ ၵူၼ်းတင်းမိူင်းၼႆႉ ပႃးဢၸုမ်းလူင်ပွင်ၸိုင်ႈ ပႃးၵူႈၵေႃႉယဝ်ႉ။ ၵူၺ်းၼႃႇ မၢႆမီႈၸိုင်ႈမိူင်းၼႆႉ မၼ်းပဵၼ်ပၵ်းပိူင် ဢၼ်ၸုမ်းတေပဵၼ်လူင်ပွင်ၸိုင်ႈၼၼ်ႉ ဢဝ်ၽွင်းငမ်းၵူၼ်းမိူင်းႁိုဝ်။ ၵွပ်ႈပိူဝ်ႈၼၼ်လႄႈ မီးမၢႆမီႈၸိုင်ႈမိူင်းၼႆႉ မၼ်းၸၢင်ႈၽွင်းငမ်းမိူင်း။ ၵဝ်ၶိုၼ်ႈမႃး ၵဝ်မႃးႁဵတ်းမဵဝ်း မႂ်းၶိုၼ်ႈမႃး ဝၢၼ်ႈမိူင်းၼႆႉ တေၵွႆ တေလူႉ တေဢမ်ႇလီ။ ၵွပ်ႈပိူဝ်ႈၼၼ်လႄႈ တႃႇႁႂ်ႈလႆႈပဵၼ်မိူင်းတီႇမူဝ်ႇၶရေႇသီႇ ပႃႇတီႇၵူႈဢၼ်မႃးႁူမ်ႈၵၼ်ၽွင်းငမ်းၼႆႉ ၵႃႈတေလႆႈမီးမၢႆမီႈၸိုင်ႈမိူင်း။ မၢႆမီႈၸိုင်ႈမိူင်းၼၼ်ႉ ၽႂ်သမ်ႉတေၵေႃႉလႆႈတႅမ်ႈလႃႇၼႆ ၽူႈတၢင်တူဝ်ၵူၼ်းမိူင်း ဢၼ်ၵူၼ်းမိူင်းလိူၵ်ႈၶိုၼ်ႈမႃးၼၼ်ႉ တေလႆႈႁူမ်ႈၵၼ်တႅမ်ႈ။ မိူဝ်ႈလဵဝ်ၵေႃႈ 1990 ဢၼ်လိူၵ်ႈတင်ႈမႃးၼႆႉ ၵွပ်ႈပိူဝ်ႈၵူၼ်းမိူင်းလိူၵ်ႈသူၶိုၼ်ႈမႃး သူၵေႃႈပဵၼ်တႅၼ်းၽွင်း တၢင်တူဝ်ၵူၼ်းမိူင်းလႆႈလႄႈ သူၸိုဝ်ႈတေလႆႈၸူဝ်းၵၼ်တႅမ်ႈၼႆ ၸုမ်းဢၼ်ႁဵတ်းၶုၼ်မိူင်းဝႆႉ ဢၼ်ပဵၼ်ၸုမ်းသိုၵ်းၶဝ်ၼႆႉ ၸင်ႇၵွႆႈဝႃႈၼၼ်။ မိူဝ်ႈၼၼ်ႉ မီးလွင်ႈထဵင်ၵၼ်ၼေႃႈ၊ ၸုမ်းဢၼ်လိူၵ်ႈတင်ႈပႄႉမႃးၼႆႉတႄႉဝႃႈ ႁဝ်းလူဝ်ႇတင်ႈလုတ်ႉတေႃႇဢွၼ်တၢင်း၊ ပေႃးႁဝ်းတင်ႈလႆႈလုတ်ႉတေႃႇယဝ်ႉ ႁဝ်းၵွႆႈၸူဝ်းၵၼ်တႅမ်ႈ၊ မီးပၵ်းပိူင်မၢႆမီႈၸိုင်ႈမိူင်းၵေႃႈ ဢမ်ႇပဵၼ်သင်။ ပေႃးႁဵတ်းႁဝ်း လုတ်ႉတေႃႇယဝ်ႉ ႁဝ်းၶဝ်ႈယူႇၼႂ်းလုတ်ႉတေႃႇ ႁဝ်းၵွႆႈတႅမ်ႈ။ ၽၢႆႇသိုၵ်းဢုပ်ႉမိူင်းၼႆႉ သမ်ႉဝႃႈဢမ်ႇၸႂ်ႈ၊ တေလႆႈမီးမၢႆမီႈၸိုင်ႈမိူင်းဢွၼ်တၢင်းၼႆလႄႈ ၶဝ်ထဵင်ၵၼ်ႁေလႄႈ လႆႈႁိုင်ၵႂႃႇတေႃႇထိုင် 1993။ 1993 ၼႆႉ ၶဝ်တႄႇတႅမ်ႈ ႁွင်ႉပၢင်ၵုမ်လူင် မႃးတႅမ်ႈမၢႆမီႈၸိုင်ႈမိူင်း။ မိူဝ်ႈၼၼ်ႉ ၽၢႆႇၸုမ်းၼူၵ်ႉယုင်းၶဝ် ၽၢႆႇသိုၵ်းၶဝ် ၽူႈတၢင်တူဝ်တႅၼ်းၽွင်းၼႆႉ ၶဝ်ၵေႃႈဢဝ်ၸွမ်းၼင်ႇ ပိူဝ်ႇသႅၼ်ႉမၼ်း ႁဵၼ်းလိူၵ်ႈမႃးၼၼ်ႉၼႃႇ။ ၽႂ်လႆႈတႅၼ်းၽွင်းၼမ်ၵေႃႈ တူဝ်တႅၼ်းမၼ်းတေၼမ်။ လိူဝ်သေၸိူဝ်းၼၼ်ႉသမ်ႉ ၽူႈမီးပိင်ႇၺႃႇ ၽူႈလူင်ႉလႅၼ်ႇပိုၼ်းၶဝ် ၽၢႆႇပၢႆးယူႇလီၶဝ် ၸဝ်ႈႁႆႈၸဝ်ႈၼႃးၶဝ် ၵူႈမူႇၵူႈၸုမ်း ၸုမ်းယိပ်းၵွင်ႈၵၢင်ႇ ဢၼ်ၵိုတ်းသိုၵ်းဝႆႉၸိူဝ်းၼႆႉၼႆဝႃႈ လႆႈၶဝ်ႈပႃး။ မိူဝ်ႈၼၼ်ႉတႄႉ ၸွမ်းၼင်ႇဢၼ်ၶူးတွင်းတႄႉၵေႃႈ ၼႂ်းတႆးႁဝ်းၼႆႉ SSNA ၸုမ်းၸဝ်ႈၵၢၼ်းယွတ်ႈၶဝ်လႄႈ SSC SSPP ၶဝ် ၵွပ်ႈပိူဝ်ႈဝႃႈ ၶဝ်ၸဝ်ႈပဵၼ်ၸုမ်း ငမ်းယဵၼ်ၵိုတ်းသိုၵ်းဝႆႉၼႆ ၶဝ်လႆႈၶိုၼ်ႈၸွမ်း။ ၽိူဝ်ႇၶိုၼ်ႈၸွမ်းမႃးၼႆ ၶဝ်တေမႃးတႅမ်ႈဝႃႈ ဝၢၼ်ႈမိူင်းႁဝ်းၼႆႉ ႁဝ်းတေတင်ႈၸိူင်ႉႁိုဝ်ၼႆ မႃးတႅမ်ႈတွၼ်ႈၼိုင်ႈ ငဝ်ႈႁၢၵ်ႈလူင် ပိုၼ်ႉထၢၼ်မၢႆမီႈၸိုင်ႈမိူင်း၊ တွၼ်ႈသွင် တွၼ်ႈသၢမ် မႃးတႅမ်ႈဝႆႉယုၵ်ႉယၢင်ႇမၼ်း၊ မႃးတႅမ်ႈယုၵ်ႉယၢင်ႇမၼ်းဝႃႈ ႁဝ်းတေႁဵတ်းႁိုဝ်ၵၼ်ၼႆ ထိုင် 104 ၶေႃႈ၊ တၼ်းယဝ်ႉတေႃႇထိုင် 104 ၶေႃႈ ပဵၼ်ဢၼ်ယုၵ်ႉဢၼ်ယၢင်ႇ ပႃးလႆႈမၵ်းမၼ်ႈ။ ထိုင်မႃး 1995 ၼူဝ်ႇဝႅမ်ႇပႃႇ ဝၼ်းထီႉ 29 30 ၼႆႉ ၸုမ်းၼၢႆးယွမ်ၶဝ်ၼႆႉ ဢမ်ႇၶိုၼ်ႈႁေၵေႃႉၼႆဝႃႈ။ ၸွမ်းၼင်ႇပၵ်းပိူင်ၼႂ်းပၢင်ၵုမ်လူင်ၼႆႉဝႃႈ ဢမ်ႇၶိုၼ်ႈ ပေႃးဢမ်ႇယူႇလီၼႆ ယွၼ်းဢၶႂၢင်ႉလႆႈၼႆဝႃႈ။ ၵမ်းၼႆႉ 2 ဝၼ်းၼႆႉ ၶဝ်ၵေႃႈဢမ်ႇယွၼ်းဢၶႂၢင်ႉမႃးဝႃႈ။ ၵမ်းၼႆႉ ၽိူဝ်ႇထိုင် 31 ဝၼ်းမႃးၵေႃႈ ဢမ်ႇၶိုၼ်ႈၼႄႇ ၸုမ်းပၢင်ၵုမ်လူင်ၼႆႉ ၵေႃႇမတီႇၼႆႉ ၸင်ႇဝႃႈ ထူပ်းပႅတ်ႈ ၸုမ်းၼၢႆးယွမ်ၶဝ် ပႃးၼႂ်း ၺီႇလႃႇၶၢၼ်ႇဢဝ်ၼႆလႄႈ ပဵၼ်ၸိူင်ႉၼၼ်ႁေ တွင်ႈၵႃႈလႆႈသုၵ်ႉသၵ်ႉၵၼ်ၼႆလႄႈ ပၢင်ၵုမ်ၼႆႉၵေႃႈ 1996 ၼႆႉ လႆႈၵိုတ်းလိုဝ်ႈၵႂႃႇ ၵေႃႈဢမ်ႇသိုပ်ႇတႅမ်ႈပႅတ်ႈ။ ၼႂ်းၸူဝ်ႈၼႆႉၵေႃႈ ၸွမ်းၼင်ႇမၼ်းဝၢၼ်ႈမိူင်းယုင်ႈယၢင်ႈ မဵဝ်းငဝ်းမဵဝ်းၼၼ်ႉၼႃႇလႄႈ ၵေႃႈဢမ်ႇပဵၼ်တႅမ်ႈမႃး ဢမ်ႇပဵၼ်တႅမ်ႈမႃးသေ ၵမ်းၼႆႉ တေႃႇထိုင် 1996 ၼႆႉတႄႉ ၶဝ်ယဝ်ႉယုၵ်ႉယၢင်ႇၵႂႃႇသၢမ်တွၼ်ႈၵူၺ်း၊ မၼ်းပႆႇယဝ်ႉတႄႉတႄႉ။ ၵမ်းၼႆႉဢဝ်ၼႆ သိုၵ်းၵုမ်းမႃးၼႆႉ တင်ႈတႄႇ 1989 တေႃႇထိုင် 2004 ၼႆႉၵေႃႈ ယင်းတိုၵ်ႉပဵၼ်သိုၵ်းယူႇ။ ပေႃးတေဢဝ်သိုၵ်းၽွင်းငမ်းႁူဝ်တိၵ်းတိၵ်းၼႆႉ ဝၢၼ်ႈမိူင်းတီႇမူဝ်ႇၶရေႇသီႇ တေလႅၵ်ႈလၢႆႈၼႆႉ ဢမ်ႇလႆႈၼႆဝႃႈ။ ဢမ်ႇလႅၵ်ႈလၢႆႈပဵၼ်တီႇမူဝ်ႇၶရေႇသီႇလႆႈလႄႈ ၸင်ႇဝႃႈ 17 ဝၼ်း 5 လိူၼ် 2004 ၼႆႉ ၶိုၼ်းႁွင်ႉပၢင်ၵုမ်ၶိုၼ်းၼႃႇ။ မိူဝ်ႈၼၼ်ႉ ၶဝ်ထၢမ် ၸုမ်းၼူၵ်ႉယုင်းၶဝ်ၼႆဝႃႈ ၸွင်ႇသူတေၶိုၼ်ႈႁူမ်ႈၸွမ်းၼႆ။ ၸုမ်းၼူၵ်ႉယုင်းၶဝ်ၵေႃႈဝႃႈ ပေႃးဢမ်ႇမႄးၶိုၼ်းဝႆႉ ဢၼ်တႅမ်ႈဝႆႉတႄႇမိူဝ်ႈ 1993 96 ၼႆႉ ၵႄႈၼႆႉ ဢၼ်တႅမ်ႈဝႆႉၼၼ်ႉ ပေႃးဢမ်ႇယႃႉပႅတ်ႈၶိုၼ်းမူတ်းမူတ်း ႁႂ်ႈၶိုၼ်းတႅမ်ႈမႂ်ႇလႄႈ ႁဝ်းဢမ်ႇႁူမ်ႈၼႆဝႃႈ။ ၵမ်းၼႆႉၵေႃႈ ၽၢႆႇသိုၵ်းၶဝ်ၵေႃႈ ႁမ်ႉဝႃႈ ပေႃးသူၶႂ်ႈတေယႃႉဢမ်ႇယႃႉ ဢၼ်ဝႃႈမႃးႁူမ်ႈၼႂ်းပၢင်ၵုမ်ၵွၼ်ႇ။ ပေႃးႁူမ်ႈၼႂ်းပၢင်ၵုမ်ၼႆ ၵူၼ်းၶိုၼ်ႈပၢင်ၵုမ်တင်းသဵင်ႈၼႆႉ ၽွမ်ႉႁူမ်ႈဝႃႈ တေယႃႉၶိုၼ်းၼႆၵေႃႈ ဢဝ်ၵၼ်ဝႃႈ ၼႆတႄႉ ဢမ်ႇၸႂ်ႈႁဝ်းၵေႃႉတေလႆႈတႅပ်းတတ်းတင်းၵူၺ်းၼႆလႄႈ ၼၢႆးယွမ်ၶဝ်ၵေႃႈဢမ်ႇၶိုၼ်ႈ ၸုမ်းၼူၵ်ႉယုင်းၶဝ်ၵေႃႈဢမ်ႇၶိုၼ်ႈ။ ပေႃးၼူၵ်ႉယုင်းၶဝ်ဢမ်ႇၶိုၼ်ႈၵေႃႈ ပႃႇတီႇႁူဝ်သိူဝ်ႁဝ်း SLD ၵေႃႈ ဢမ်ႇၶဝ်ႈႁူမ်ႈၸွမ်း။ ၵူၺ်းၼႃႇ ဢမ်ႇၶဝ်ႈႁူမ်ႈၸွမ်းသေတႃႉၵေႃႈ ၶုၼ်မိူင်းၼႆႉၵေႃႈ မၼ်းမီးဢႃႇၼႃႇၼႃႇ၊ ႁဝ်းဢမ်ႇႁူမ်ႈၵေႃႈယဝ်ႉ ႁူမ်ႈၵေႃႈယဝ်ႉ မၼ်းၵေႃႈသိုပ်ႇတႅမ်ႈ သိုပ်ႇတႅမ်ႈလႄႈ မိူဝ်ႈၼၼ်ႉ ၶဝ်ဝႃႈ ၽူႈၶဝ်ႈႁူမ်ႈၸွမ်းမၼ်း မီး 1076 ၵေႃႉ။ ၸိူဝ်းၼႆႉၼႆႉ ပဵၼ်ၵွင်ႇသီႇသိုၵ်း၊ မိူဝ်ႈၼၼ်ႉ ပဵၼ် နအဖ ၼေႃႈ၊ နအဖ ၶဝ်ႁေ သမ်ႉၸုမ်းသိုၵ်းငမ်းယဵၼ် ဢၼ်ယိပ်းၵွင်ႈၵၢင်ႇ ႁႂ်ႈၵိုတ်းသိုၵ်းဝႆႉၼႆႉ 25 ၸုမ်း၊ သမ်ႉတူဝ်တႅၼ်း ၸၢဝ်းၶိူဝ်းဢွၼ်ႇၶဝ် ၸိူဝ်းၼႆႉ ဢွၼ်ၵၼ်ၶိုၼ်ႈၼႃႇ။ ၶိုၼ်းဢဝ်ဢၼ်လႂ်တႅမ်ႈလႃႇၼႆ ဢဝ်ၶိုၼ်းၶေႃႈမုၼ်း ဢၼ်ၶဝ်တႅမ်ႈယုၵ်ႉယၢင်ႇဝႆႉ မိူဝ်ႈ 1993 96 ၼႂ်းၵႄႈၼႆႉ ဢၼ်တႅမ်ႈဝႆႉယုၵ်ႉယၢင်ႇၼၼ်ႉသေ သမ်ႉမႃးႁူမ်ႈလေႃးထႅင်ႈ ဢိင်ၼိူဝ်သၢင်ႈလၵ်းၸဵတ်းၶေႃႈ ဢၼ်ၸွမ်သိုၵ်းၶိၼ်ႇယုၼ်ႉ တမ်းဝၢင်းဝႆႉ ဝၼ်းထီႉ 30၊ 8 လိူၼ် 2003 ၼၼ်ႉၼႆႉ သိုပ်ႇတႅမ်ႈမႃး။ ၵၢင်ၸႂ်ၵူၼ်းမိူင်းၽွမ်ႉႁူမ်ႈ 92.4 ဝႃႈၼႆသေလႄႈ ၶဝ်မၵ်းမၼ်ႈမိူဝ်ႈ 10 ဝၼ်း 5 လိူၼ် 2008 လႄႈ ၸင်ႇၵွႆႈလႆႈပဵၼ်မႃး မၢႆမီႈၸိုင်ႈမိူင်း 2008 ၼႆႉ။ မၢႆမီႈဢၼ်ၼႆႉ ႁဝ်းၽွမ်ႉၵေႃႈလီ ဢမ်ႇၽွမ်ႉၵေႃႈလီ၊ ႁဝ်းတႅမ်ႈ ၶဝ်တႅမ်ႈၵေႃႈလီ ဢမ်ႇတႅမ်ႈၵေႃႈလီ ပိူၼ်ႈမၵ်းမၼ်ႈဝႆႉ။ တေႃႈလဵဝ် ႁဝ်းမႃးမီးပႃႇတီႇၵၢၼ်မိူင်းသေလႄႈ တေလိူၵ်ႈတင်ႈ ဢၼ်ဝႃႈၼႆႉ ပွင်ႇဝႃႈ တီႈမိူဝ်ႈႁဝ်းယွၼ်းတင်ႈပႃႇတီႇၵၢၼ်မိူင်းၼၼ်ႉ ပိူၼ်ႈၸႂ်ႉတူၵ်းလူင်းဝႃႈ ႁဝ်းယွမ်းႁပ်ႉဢၼ်ၼႆႉယဝ်ႉ။ ပေႃးႁဝ်းဢမ်ႇယွမ်းႁပ်ႉဢၼ်ၼႆႉလႄႈ ႁဝ်းဢမ်ႇလူင်းလၢႆးမိုဝ်းဝႃႈ ႁဝ်းယွမ်းႁပ်ႉၼႆ ပိူၼ်ႈဢမ်ႇပၼ်ႁဝ်းတင်ႈပႃႇတီႇ။ မိူၼ်ၼင်ႇၵူၼ်းၼိုင်ႈၵေႃႉ တေၵႂႃႇႁဵတ်း ၶဝ်ႈလိူၵ်ႈပဵၼ်တႅၼ်းၽွင်း ႁႂ်ႈတႃႇတေၶဝ်ႈလိူၵ်ႈၼၼ်ႉ မၼ်းလႆႈတၢင်ႇဝႂ်ယိုၼ်ႈမၼ်းဝႃႈ ယွၼ်းႁႂ်ႈလႆႈပဵၼ် ၶဝ်ႈလိူၵ်ႈတင်ႈပဵၼ်တႅၼ်းၽွင်း ၼႂ်းပႃႇတီႇဢၼ်ၼႆႉဢၼ်ၼႆႉၼႆ။ ၼႂ်းၼၼ်ႉၵေႃႈ တိုၼ်းမီးဝႆႉၶေႃႈတူၵ်းလူင်းဝႃႈ တေလႆႈယွမ်းႁပ်ႉႁဵတ်းၸွမ်းၼင်ႇဢၼ်ၼႆႉ။ ပေႃးဢမ်ႇယွမ်းႁပ်ႉႁဵတ်းၸွမ်းၼင်ႇဢၼ်ၼႆႉ ဢမ်ႇပဵၼ်ၽူႈဢၼ်တေၶဝ်ႈၶႄႉၶဵင်ႇလိူၵ်ႈလႆႈၼႆ။ ၵွပ်ႈပိူဝ်ႈၼၼ်လႄႈ မၢႆမီႈၸိုင်ႈမိူင်း 2008 ၼႆႉ ႁဝ်းယွမ်းႁပ်ႉၵေႃႈလီ ဢမ်ႇယွမ်းႁပ်ႉၵေႃႈလီ တႄႇမိူဝ်ႈဝႃႈႁဝ်းတင်ႈပႃႇတီႇ တႄႇမိူဝ်ႈဝႃႈႁဝ်းယွၼ်းၵႂႃႇပဵၼ်ၽူႈၶၢမ်ႇလိူၵ်ႈပဵၼ်တႅၼ်းၽွင်းၼၼ်ႉ မၼ်းမၢႆထိုင်ဝႃႈ ႁဝ်းယွမ်းႁပ်ႉယဝ်ႉ။ သင်ဝႃႈႁဝ်းဢမ်ႇယွမ်းႁပ်ႉ ႁဝ်းၵေႃႈဢမ်ႇလူဝ်ႇတင်ႈပႃႇတီႇ ႁဝ်းၵေႃႈဢမ်ႇလူဝ်ႇႁဵတ်းတႅၼ်းၽွင်း။ ပေႃးဝႃႈႁဝ်းႁဵတ်းတႅၼ်းၽွင်း ႁဝ်းတင်ႈပႃႇတီႇလႄႈ ႁဝ်းဢမ်ႇယွမ်းႁပ်ႉ ႁဝ်းဢမ်ႇႁပ်ႉလႆႈဢၼ်ၼႆႉလႄႈ ႁဝ်းဢမ်ႇႁဵတ်းၸွမ်းလႆႈဢၼ်ၼႆႉၼႆ မၼ်းသမ်ႉမႃးပဵၼ်ၽွၼ်းႁၢႆႉတႃႇၵူၼ်းမိူင်း။ ၵွပ်ႈပိူဝ်ႈသင်ၼႃႇ ၼႂ်းၼႆႉ ဢၼ်ပိူၼ်ႈပၼ်လႆႈဝႆႉ မီးဢိတ်းဢိတ်းဢွတ်းဢွတ်းၵူၺ်း ႁဝ်းသမ်ႉၶႂ်ႈလႆႈဢၼ်ယႂ်ႇဢၼ်လူင်ၼႆ မၼ်းဢမ်ႇမႅၼ်ႈၼင်ႇၼင်ႇမၢႆမီႈၸိုင်ႈမိူင်းလႄႈ ပိူၼ်ႈၵေႃႈသမ်ႉတေဢမ်ႇပၼ်ႁဝ်း။ ပေႃးဢမ်ႇပၼ်မႃး ၽႂ်သမ်ႉတေယၢပ်ႇလႃႇၼႆ ပုၼ်ႈတႃႇၵူၼ်းမိူင်းႁဝ်းၼႆႉ မၼ်းမိူၼ်ၼင်ႇဝႃႈ မီးတႅၼ်းၽွင်း မီးတႅၼ်းၽွင်း မီးပႃႇတီႇ မီးပႃႇတီႇၼႆ မၼ်းပိူင်ႈၵၼ်ၼႆ။ ထႅင်ႈဢၼ်ၼိုင်ႈၵေႃႈ ပိူၼ်ႈၵေႃႈတေဝႃႈ ႁဝ်းဢမ်ႇႁူႉလွင်ႈလွၵ်းလၢႆးႁဵတ်းသၢင်ႈတီႇမူဝ်ႇၶရေႇသီႇၼႆသေ ပိူၼ်ႈဢထၢင်ႇလဵၵ်ႉၸိူဝ်ႉၶိူဝ်းႁဝ်းထႅင်ႈ။ ဢိင်ၼိူဝ်ဝၼ်းထီႉ 17၊ 5 လိူၼ် 2004 ၶိုၼ်းႁွင်ႉပၢင်ၵုမ် ၵူၼ်းၶိုၼ်ႈမၼ်းမီး 1076 ၵေႃႉ။ ၶဝ်ဢဝ်သၢင်ႈလၵ်း ပူဝ်ႇၶျူၵ်ႉၶိၼ်ႇယုၼ်ႉ တမ်းဝႆႉၸဵတ်းၶေႃႈလႄႈ ဢၼ်ၶဝ်ၵုမ်မႃးၼႂ်း 1993 တေႃႇ 96 ၼၼ်ႉ မႃးႁူမ်ႈၵၼ်တႅမ်ႈ။ မိူဝ်ႈၼၼ်ႉ တႅၼ်းၽွင်းႁဝ်းပႃး ဢမ်ႇပႃးသေၵေႃႈယႃႇ တၢင်တူဝ်တပ်ႉသိုၵ်းငမ်းယဵၼ်ႁဝ်းပႃး ၼႆၵေႃႈ ပိူၼ်ႈၵေႃႈဝႃႈ တႆးၵေႃႈပႃး ၶၢင်ၵေႃႈပႃး ၵူၼ်းၸၢဝ်းၶိူဝ်းပႃး ၼႆၼၼ်ႉၼႃႇ။ ပေႃးၶဝ်တႅမ်ႈယဝ်ႉၼႆ ၶွင်ၵူၼ်းႁဝ်းၵေႃႈ ၵူၼ်းၼႃႇလူး မိူဝ်ႈၵႂႃႇထွမ်ႇပိူၼ်ႈၼၼ်ႉ လူဝ်ႇႁိုင်ၸဵဝ်းယဝ်ႉ ဢီႈသင်ၵေႃႈ ၽွမ်ႉၸွမ်းမႃးမူတ်းၼႃႇ ႁဝ်းဢမ်ႇပွင်ႇၸႂ်။ ဢၼ်ၶဝ်တႅမ်ႈၼၼ်ႉ မိူဝ်ႈတႄႇမၼ်းတေမီး ဢၶျေႇၶၢၼ်ႇမူႇၶျဝ်းၶျႅတ်ႉၼႃႇ ပိူၼ်ႈႁၢၵ်ႈလူင် ပိူင်ဝၢၼ်ႈမိူင်းႁူၵ်းၶေႃႈ။ လုၵ်ႉၵႃႈၼၼ်ႉ ဢဝ်မႃးပဵၼ်ဝႃႈ မၢႆမီႈဢၼ် 104 ၶေႃႈ။ လုၵ်ႉ 104 ၶေႃႈၼႆႉ ဢဝ်ၶိုၼ်းမႃးတႅမ်ႈ ဢၼ်ၼႆႉမီး 457 ၶေႃႈၼႃႇ။ ဢၼ်ႁဝ်းၸူဝ်းၵၼ်တႅမ်ႈမႃးၼႆႉ ပဵၼ်ဢၼ်ၼႆႉယဝ်ႉ။ ႁဝ်းထၢမ်ၵၢင်ၸႂ်ၵူၼ်းမိူင်းဝႃႈ ထၢမ်ၽူႈၵေႃႈဢမ်ႇႁူႉ။ ဝႃႈထၢမ်မႃး ပေႃးၼႆၵေႃႈ ၽိူဝ်ႇထိုင်မႃး 10 ဝၼ်း 5 လိူၼ် 2008 ၼႆႉ ၶဝ်ၵျေႃႇၺႃႇဝႃႈ ၵူၼ်းတင်းမိူင်း 100 ၼႆႉ 92.4 ၽွမ်ႉႁူမ်ႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဝၢၼ်ႈမိူင်းႁဝ်းၼႆႉ ႁဝ်းတေၸႂ်ႉပၵ်းပိူင်မၢႆမီႈဢၼ်ၼႆႉယဝ်ႉၼႆလႄႈ ပဵၼ်မၢႆမီႈၸိုင်ႈမိူင်း 2008။ ဢၼ်ၵူၼ်းႁဝ်းဢမ်ႇႁူႉဝႃႈ 2008 2008 ႁဝ်းဢမ်ႇၸိူၵ်ႈဝႃႈ သူဢၢၼ်ႇတူၺ်းလၢႆၶေႃႈယဝ်ႉၼၼ်ႉၼႃႇ။ သူႁူႉတီႈပွင်ႇမၼ်းလၢႆၶေႃႈယဝ်ႉ။ ဢၼ်ဝႃႈႁဝ်းဢမ်ႇၸိူၵ်ႈ 2008 2008 ၶူးထၢမ်တူၺ်း မၢင်ၵေႃႉ သူၸဝ်ႈဢမ်ႇၸိူၵ်ႈ 2008 ၼႆႉ 2008 ပဵၼ်ဢီႈသင်ၶႃႈ တွင်းသူၸဝ်ႈႁူႉ။ ႁဝ်းၵေႃႈဢမ်ႇႁူႉ ပိူၼ်ႈလၢတ်ႈလႄႈ ႁဝ်းလၢတ်ႈၵူၺ်းဝႃႈ။ ဢၼ်ၼႆႉ တႄႇမိူဝ်ႈပူၼ်ႉမႃး 20 ပီ ဢၼ်ၶူးဝႃႈ တႆးႁဝ်းၼႆႉ မၼ်းပႆႇၵိုင်ႇတီႇမူဝ်ႇၶရေႇသီႇ။ ပေႃးၶႂ်ႈယူႇၸွမ်းပိူင်တီႇမူဝ်ႇၶရေႇသီႇ ဝၢၼ်ႈမိူင်းတီႇမူဝ်ႇၶရေႇသီႇ ႁဝ်းၵေႃႈတေလႆႈႁူႉ လွၵ်းလၢႆးၽွင်းငမ်းတီႇမူဝ်ႇၶရေႇသီႇ လႄႈ သုၼ်ႇလႆႈတီႇမူဝ်ႇၶရေႇသီႇ။ ၵဝ်တေႁဵတ်းသင် ႁႂ်ႈပဵၼ်တီႇမူဝ်ႇၶရေႇသီႇမႃး၊ မႂ်းၵေႃႈ ႁၢမ်ႈတေလႆႈႁဵတ်းသင်ပၼ်ၵဝ် ၸွမ်းၼင်ႇပိူင်တီႇမူဝ်ႇၶရေႇသီႇ။ ၵူၼ်းမိူင်းလႄႈ တႅၼ်းၽွင်းၼႆႉ တေလႆႈပွင်ႇၸႂ်ၵၼ်။ ဢၼ်ၼႆႉ မၼ်းလီၶေႃးၶူမ် ပုၼ်ႈတႃႇတႆးႁဝ်းတႄႉတႄႉယဝ်ႉ။